ၸႂ်ၶမ်ႈ ၼွၼ်းၸမ် ၸင်ႇႁူႉ ႁၢင်ႈလီဢမ်ႇၵႃႈ ႁၢင်ႈၸႃႉဢမ်ႇပေႃး ႁၢင်ႈၸႃႉမၢၵ်ႈလၢင်ႇၶမ်ႈ တမ်ႈလႂ်မူႇၵူၼ်ႇၶွၼ်ႇ ႁၢင်ႈလီမၢၵ်ႈၶီႇၵႃ တမ်ႈတႂ်ႈတႃ ၽႂ်ဢမ်ႇၶႂ်ႈတူၺ်း ႁၢင်ႈသဝ်းလမ်ၵႃ ၵွႆႁၼ်တႃလႄႈၶဵဝ်ႈ ႁၢင်ႈၸႃႉတႃတူၺ်း လၢတ်ႈဝူၺ်ႇၶူႇႁႅင်း ႁၢင်ႈလီမီးၵၢမ်ႇ ၵႅမ်လီမီးငိုၼ်း ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်သေလႄႈ ပိုၼ်ၽႄႈပျႃးၼႄပၼ်ၵၼ် ဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸၢႆးႁဝ်း ၽၢတ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ လမ်ဝူင်းပၼ်ႇမူၼ်းၵႃႈသွင်ၵေႃႉ မၢဝ်ႇတင်းလႄႈသၢဝ်ၵေႃႈ ပႆၸွမ်းၵၼ်ယူႇ။ ထုင်ႉတႆးဢွၵ်ႇမီးမႃးၸဵမ်မိူဝ်ႈ ၽူႈၼၢႆးႁဝ်းတႄႉဝႆႉ ၵူဝ်ႁၢႆႉဝၢႆးၵႂႃႇ။ မိူဝ်ႈလမ်ဝူင်းႁဝ်းသွင်ၵေႃႉ လၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း ပၢင်လမ်ဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈဝၢႆးပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ၸလႆႈယူႇ ၼၢင်းဝႆႉယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ ၸၢႆးႁဝ်းၽၢၵ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸလႆႈယူႇ။ ၼၢင်းဝႆႉၽၢၵ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မိူဝ်ႈလမ်းဝူင်းႁဝ်းသွင်ၵေႃႉ လၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း ပၢင်လမ်းဝူင်းဝႆႉၵေႃႈ ၸၢႆးႁဝ်းဢမ်ႇၶႂ်ႈဝၢႆႇပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸလႆႈယူႇ။ ၼၢင်းဝႆႉယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇလၢတ်ႈပၼ် ထွမ်ႇတၢင်းႁူင်းပွႆႇသဵင်ဢေႃႈ ထွမ်ႇတၢင်းၾဵတ်ႉပုၵ်ႉဢေႃႈ ထွမ်ႇတၢင်းယူႇထုပ်ႉဢေႃႈ ႁဝ်းလႆႈပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်လႄႈ ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ သျႄးပၼ်ပႃး တေပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ၵူႈၸဝ်ႈၵူႈပႃးၶႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ လႆႈပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈၼႆၵေႃႈ ၶႅၼ်းတေႃႈႁႂ်ႈလႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ဝၼ်းၽိတ်ႈ လိူၼ် 11 ၼင်ႇၼႆ မိူဝ်ႈၼႆႉ လိူၼ် 11 မႂ်ႇၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းဢွၵ်ႇဝႃႇ ပီသႃႇသၼႃႇ 2567 ဝႃႇ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၽိတ်ႈ 14 ၶမ်ႈ တဵင်ႈငဝ်းၶဝ်ႈၼႃႇလီႇၵွင်မွင်းယၢမ်းမႃး လႆႈလွမ်မုၼ်တူၼ်ၸႂ်ပၼ် သဵင်ၵွင်သဵင်မွင်း ႁႂ်ႈပူႇႁဝ်းၼၢႆးႁဝ်းၶႃႈၵေႃႈယဝ်ႉ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈဢၢႆႈပီႈၼၢင်း ပီႈၶူၺ်ပီႈလူဝ်း တီႈလႆႈၸူဝ်းၵၼ် လမ်ဝူင်းၸွမ်းၵၼ် ၵႃႈပၼ်ႇၵွင်ၸွမ်းၵၼ်ၵေႃႈယဝ်ႉ လွမ်မုၼ်တူၼ်ၸႂ်ပၼ် ၸေႇတၼႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၶိူဝ်းတႆး လႆႈမီးတၢင်းယူႇလီၶႃႈ။ ၵႃႇယတူဝ်ႁဝ်း လႆႈတူင်ႉလႆႈၼိုင် ႁဝ်းၵေႃႈတေလႆႈမီးတၢင်းယူႇလီၶႃႈ ပၢၼ်ပဵၼ်ၵူၼ်းႁဝ်းၼေႃႈ။ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ လႆႈလမ်ဝူင်းၵႃႈပၼ်ႇၵွင်ၸွမ်းၵၼ် ၽူႈၶႅၼ်ၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၵူၺ်းၼႃႇ ပိူၼ်ႈၵေႃႈလႆႈလပ်းတႃလိုမ်းမိူင်း ၵႂႃႇပႅတ်ႈႁဝ်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ပွၵ်ႈတႁူဝ် ဝၼ်းပုတ်ႉ ထီႉ 16 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 11 မႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း။ ဢလူဝ်ႇလူဝ်ႇလူဝ်ႇ ၸွမ်းႁိူၼ်းၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ႁိူၼ်းသြႃႇသမႃးဝႃႈ ၸႃႉၸိူဝ်းၼႆႉ ႁိူၼ်းပေႃႈလဵင်ႉမႄႈလဵင်ႉဝႃႈ ပဵၼ်ၽူႈဢၼ်ႁူဝ်ထူဝ်းတၢင်းဝႃႈ ၸႃႉၸိူဝ်းၼႆႉ ၵိုၼ်းၼႃႇၵႃႈတီႈၵၢၼ်တီႈၵျွင်း ၸႃႉၸိူဝ်းၼႆႉ ပွင်လေႃးၵၼ် ၵဝ်ဢိတ်းဢွၼ်ႇမႂ်းဢိတ်းဢွၼ်ႇ ၵဝ်ဢၼ်မႂ်းဢၼ် ၵဝ်ဢၼ်မႂ်းသွင်ဢၼ် သီႇႁႃႈဢၼ် ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ၵေႃႉမီးငိုၼ်းမီးၶမ်းၵေႃႈ ၸွႆႈၵၼ် သိုဝ်ႉၵရိယႃႇ မေႃႈၶဝ်ႈမေႃႈၽၵ်းၵေႃႈယဝ်ႉ ၵရိယႃႇတႃႇတေတေလူႇဝႆႉၼႂ်းသႃႇသၼႃႇၵေႃႈယဝ်ႉ ႁူမ်ႈႁွမ်းပွင်ဝတ်ႉထုငိုၼ်းဢဵၼ်ႁႅင်း ႁူမ်ႈႁွမ်းပွင်ၵၼ်ၵေႃႈယဝ်ႉ ပဵၼ်တၢင်းၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ ၸႃႉၸိူဝ်းၼႆႉၶႃႈၼေႃႈ။ ႁၢင်ႈႁႅၼ်းၶူဝ်းလူႇၵၼ်မိူဝ်ႈၼႆႉၶႃႈ မွင်တီႈမွင်တၢင်းၵေႃႈ ပိူၼ်ႈႁဵတ်း ၶဵင်ႇတၢင်ႇပုတ်ႈ ၸွႆႈၵၼ်သၢၼ်ပယၼ်ႇၸမၢတ်ႈဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းၶဵင်ႇတၢင်ႇပုတ်ႈဝႃႈ ၸွႆႈၵၼ်ႁၢင်ႈႁႅၼ်း ၼင်ႇႁိုဝ်ႁၢင်ႈၽၢင်ၶွင်ၵျွင်းၽြႃးတေႁၢင်ႈလီ လူႇၵၢပ်ႈဢၢပ်ႈၼႂ်းသႃႇသၼႃႇ ယဝ်ႉၵေႃႈ ပၢႆဢမ်ႇပေႃး ပိူၼ်ႈၵေႃႈႁဵတ်းတူၼ်ႈတပေႇသႃႇ ပီႈပီႈၼွင်ႉၼွင်ႉ ႁူမ်ႈႁွမ်းပွင်လေႃးၵၼ် ၸူႉတုမ်ၵၼ် ပိူၼ်ႈတေဢဝ်ၵႂႃႇလဵပ်ႈဝႅင်းၵျွင်း တႃႇတေတေလူႇၵၢပ်ႈဢၢပ်ႈ ၼႂ်းလိူၼ် 11 မူၼ်းဢွၵ်ႇဝႃႈ တႃႇတေတေလူႇၵၢပ်ႈဢၢပ်ႈ ဝၼ်းၽြႃးလူင်မိူင်း သွၵ်ႉၵျႃႇ ဝၼ်းသုၵ်း တီႈ 18 ဝၼ်းမိူဝ်ႈႁိုဝ်းၶႃႈ ၽြႃးလူင်မိူင်း ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်း ပိူၼ်ႈၵေႃႈႁေႃႇၶဝ်ႈမုၼ်းၸွၵ်းၵၼ်လူး ၶဝ်ႈမုၼ်းႁေႃႇတွင်ၵူၺ်ႈ ၽွင်းယၢမ်းဢွၵ်ႇဝႃႇၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁၢင်ႈႁႅၼ်းၶူဝ်းလူႇၵၼ် ႁၢင်ႈႁႅၼ်းတႃႇတေတေၶဝ်ႈသွမ်းသၢၼ်ႁႅင်ႈ တႃႇတေတေၵႂႃႇလွင်းသွမ်း ၽြႃးလူင်မိူင်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 18 ၶႃႈ။ ၵူၺ်းၼႃႇ လိူၼ် 11 မူၼ်းဢွၵ်ႇဝႃႈ တေၺႃးမိူဝ်ႈၽုၵ်ႈယဝ်ႉၶႃႈ။ ၵျႃႇသပတေး ဝၼ်းၽတ်း တီႈ 17 မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 11 ၶိူဝ်းတႆးႁဝ်း ဢမ်ႇဝႃႈလိူၼ် 11 မႂ်ႇ လိူၼ် 11 လွင်ႈၵေႃႈယဝ်ႉ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တႄႇၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ တႄႇတႄႇၼႃႈႁိူၼ်းတႃယေးဝႃႈ ႁဵတ်းပွႆးသွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇတေႃႉ ၶူဝ်းလဵင်းယူႇၵၼ် ပဵၼ်ၽူဝ်ပဵၼ်မေးဝႃႈ တႄႇၸႃႉသိုဝ်ႉၶၢႆပိတ်ႉၸေးၵႃးၶၼ်တၢၼ်ႇ ၽူဝ်ယႂ်ႇလူင်ဝႃႈ တႄႇၸႃႉ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇဝႃႈ ၸႃႉၸိူဝ်းၼႆႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ငိူင်ႉဝႄႈဝၼ်းပႅတ်ႈ လႄႇၵၼ်သွၵ်ႈတွင်ႈထၢမ် တေႃႇသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇလိူၼ်လွင်ႈ ၼပ်ႉတွၵ်ႇပၼ်ဝႃႈ ဢူဝ်ႈ လိူၼ်မႂ်ႇဝၼ်းလႂ်လီၼေႃႈ လိူၼ်လွင်ႈဝၼ်းလႂ်ထုၼ်းၼေႃႈ တႄႇၸႃႉလူင်းဢလၢင်း ၵေႃႇတင်ႈပုၵ်းတင်ႈလွင်ႈလႂ် ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၼင်ႇႁိုဝ်ႁဝ်းတေလႆႈလီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်ႁဝ်းၶိုၼ်ႈယႂ်ႇမၢၵ်ႈမီးယဝ်ႉ တေဢမ်ႇၶိုၼ်းမႃးယုပ်ႈယွမ်း တၢင်းတူဝ်တွၼ်းႁဝ်း ၼင်ႇႁိုဝ်တေဢမ်ႇမီးၽႂ်တီႈတေမႃးႁုပ်ႈသိမ်းဢဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးႁဝ်းၶိုၼ်းလႆႈ ၼင်ႇႁိုဝ်တၢင်းၶီတၢင်းလိူတ်ႇတၢင်းမႆႈ တေဢမ်ႇမီးၼႂ်းတူဝ်ၸဝ်ႈၵဝ်ႇ ၼႂ်းၼႃႈႁိူၼ်းၼႃႈၵၢၼ် ၼႃႈၵၢၼ်ၼႃႈငၢၼ်း တၢင်းပဵၼ်ယူႇၼႂ်းၼႃႈႁိူၼ်း တေလီသေဢွၼ်တွၼ်းသေၵဝ်ႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မီးတၢင်းမဵတ်ႉတႃႇဢီးလူတေႃႇၵၼ် ၽႄပၼ်ၵၼ် ၵိၼ်ၵၼ်ၼုင်ႈ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ၽူႈပဵၼ်ၽူဝ်ၵေႃႈဢမ်ႇပေႉၵိၼ်မေး ၽူႈပဵၼ်မေးၵေႃႈဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ဢမ်ႇၶဝ်ႈပၢင်တေႃႇပၢင်လွင်း ဢူဝ်ႈ လုၵ်ႈလၢင်းလုၵ်ႈလၢၼ်ၵေႃႈ မေႃႁွမ်ပွင်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးသေလႄႈ မေႃတႄႇၼႃႈႁိူၼ်းတႃယေး မေႃလိူၵ်ႈလုၵ်ႈၶူၺ် မေႃလိူၵ်ႈလုၵ်ႈပႂ်ႉ ၸႃႉၸိူဝ်းၼႆႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼပ်ႉတွၵ်ႇ တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢူဝ်ႈ တေႁဵတ်းလိူၼ်ၵိၵ်ႉၼႄၼေႃႈ ဢူဝ်ႈ တေႁဵတ်းလိူၼ်ၵူပ်ႉၼႄၼေႃႈ ၸႃႉၸိူဝ်းၼႆႉ ပိူၼ်ႈထိုင်လႄႇၵၼ် ဝႄႈဝၼ်းပႅတ်ႈသေလႄႈ လႄႇၵၼ်ၼပ်ႉတွၵ်ႇဢဝ် ၸွမ်းလိူၼ်လၢဝ် တွင်ႈထၢမ်တေႃႇ သြႃႇသမႃး ၸိူဝ်းၸႃႉပိူၼ်ႈၶႅၼ်ႇၽူႈလူင်ႉလႅၼ်ႇ ၵဵဝ်ႇလူၺ်ႈလွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ် 11 ငိူင်ႉဝႄႈ တၼင်းၼူၺ်ႇ တၼင်းလႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးဝၼ်းမိူဝ်ႈၼႆႉ ပဵၼ်ပွၵ်ႈတႃႇႁူးဝၼ်းပုတ်ႉၼႆလႄႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁႂ်ႈမီးပွႆး မႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူးၶိူဝ်းတႆး ပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၼႆႉ ဢမ်ႇလီတႄႇၸႃႉသိုဝ်ႉသတ်းလဵင်ႉ ဢမ်ႇလီတႄႇၸႃႉတႄႇၼႃႈႁိူၼ်းတႃယေးပႃး ၽႂ်လႃႇလီႁဵတ်းၵႂႃႇ လူႉႁၢႆတၢႆပႅတ်ႈၵၼ်ၶႃႈ။ ပၢႆပေႃးပဵၼ်ဝၼ်းၽီၵိၼ်မူ ဢဝ်မူၸုပ်ႈလႂ်မႃးလဵင်ႉၵေႃႈ ပေႃးဢမ်ႇမီးဢမျၢတ်ႈဢႃႈ ပေႃးပဵၼ်တူင်ႇပဵၼ်ယွမ်ဢႃႈ ၵမ်းလူႉႁၢႆတၢႆပႅတ်ႈႁဝ်းဝႃႈ ၸႃႉၸိူဝ်းၼႆႉ မိူဝ်ႈလႂ်ၵေႃႈ ဢမ်ႇတူဝ်ႈတွၼ်းၸွမ်းၼင်ႇပိူၼ်ႈႁေပွၵ်ႈ။ မိူဝ်ႈၼႆႉ လွင်ႈသတ်းလဵင်ႉငိူင်ႉဝႄႈမူ သမ်ႉၶႅၼ်းၼႃႇ ပဵၼ်ဝၼ်းၽီၵိၼ်မူ ပဵၼ်ၼင်ႇၼႆၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းဢေႃႈ။ မိူဝ်ႈၼႆႉ ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ပီႈၼွင်ႉႁဝ်းၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလူႉဝၼ်းသုမ်းလူႉ ဢမ်ႇလီတႄႇၸႃႉပုၵ်းၶႃႈ။ လိူၼ်ၵိၵ်ႉၶိူဝ်းတႆးႁဝ်း ဢမ်ႇပုၵ်းယူႇယဝ်ႉ လွင်ႈပုၵ်းႁိူၼ်းမႂ်ႇ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇၶႃႈ။ မိူဝ်ႈၼႆႉ ဢမ်ႇလီတႄႇၸႃႉၶၢမ်ႇသၢင်ႇၺၢပ်ႈၸၢင်း ၼႂ်းဝၼ်းမိူဝ်ႈၼႆႉၶႃႈ။ ႁွင်ႉၶႂၼ် ၶႂၼ်ဢမ်ႇမႃးၶႃႈ။ မိူဝ်ႈၼႆႉ လီငိူင်ႉဝႄႈ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ လွင်ႈၽုၵ်ႇလွင်ႈသွမ်ႈ ဢဝ်မွၵ်ႇဢဝ်လူင် လႆႈယူႇၶႃႈ။ မိူဝ်ႈၼႆႉ တေၸႃႉသႂ်ႇၽုၼ်ႇသႂ်ႇပုၺ်ႇၼႄၸႃႉ ၸိူဝ်းၼႆႉ တႆးတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ 16 လႅမ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသတေႃးၵႃႉ လႆႈဝႅၼ်ၶမ်းမႃးတိုဝ်း တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၵၼ်တေႃႇတေႃႇၶႃႈ ယႃႇပေဢထၢင်ႇဝႃႈ လႆႈမႃးသင်ႇမႃးသွၼ် ဢမ်ႇၸႂ်ႈၵူၺ်းၼႃႇဝႃႈ မီးတွင်ႈထၢမ်မႃးတင်းၼမ် ၸိူဝ်းၸႃႉ လႆႈၶၢမ်ႇသၢင်ႈ လႆႈၺၢပ်ႈၸၢင်း ၸဵမ်မိူဝ်ႈတေၶဝ်ႈဝႃႇ ဢွၼ်တၢင်းတီႈတေၶဝ်ႈဝႃႇ ယဝ်ႉၵေႃႈ ၶၢမ်ႇသၢင်ႈၺၢပ်ႈၸၢင်း ဢဝ်ဝႃႇၼိုင်ႈဝႃႇသေလႄႈ ဢဵတ်းၼၼ်ႉတီႈတေထၢၵ်ႈၼေႃႈ။ ဢၼ်ၼႆႉယွၼ်း ဢၼ်ၼႆႉၶႃႈ ယွၼ်းလူႇၵၢပ်ႈဢၢပ်ႈၼေႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ႁႂ်ႈၸဝ်ႈႁဝ်းၶႃႈ ပႂ်ႉႁပ်ႉၵထိင်ႇယဝ်ႉ ၸင်ႇၵွႆႈထၢၵ်ႈ။ ပွႆးၵထိင်ႇ တေမီးတႄႇဢဝ်လိူၼ် 11 လွင်ႈ 1 ၶမ်ႈ သွၵ်ႉၵျႃႇ ဝၼ်းသုၵ်း တီႈ 18 တေႃႇၽေႃႇထိုင်လိူၼ် 12 မူၼ်း။ ပွႆးၵထိင်ႇ ပိူၼ်ႈတေမီးၼႂ်းၵႄႈၵၢင်ၼႆႉ ႁႂ်ႈၸဝ်ႈႁဝ်းၶႃႈ ပႂ်ႉထႃႈႁပ်ႉၵထိင်ႇ တီႈၵျွင်းတီႈႁဝ်းၶႃႈ ၵမ်ဝႃႇယူႇဝႃႇၼၼ်ႉသေလႄႈ ၸင်ႇၵွႆႈထၢၵ်ႈၶႃႈၼႃႈ။ ဢၵျူဝ်းတေပဵၼ်ၽွၼ်းလီ တေႃႇၸဝ်ႈႁဝ်းၶႃႈ ဢမ်ႇဝႃႈၸဝ်ႈသၢင်ႇၸဝ်ႈၸၢင်းၵေႃႈယဝ်ႉ ၸိူဝ်းၸႃႉယူႇဝႃႇ ဝႃႇလဵဝ် ဢဵၼ်းဢၼ်တီႈတေထၢၵ်ႈ မႃးႁႃလဵင်ႉတွင်ႉ ႁႃလဵင်ႉပေႃႈလဵင်ႉမႄႈ ႁႃလဵင်ႉလုၵ်ႈလဵင်ႉလၢင်း ၸႃႉၸိူဝ်းၼႆႉ ပႂ်ႉထႃႈပွႆးၵထိင်ႇ လႆႈႁပ်ႉၵထိင်ႇ တီႈၵျွင်းႁဝ်းၶႃႈယူႇယဝ်ႉ ၸင်ႇၵွႆႈထၢၵ်ႈလူင်းၵျွင်း တေပဵၼ်ပုၼ်ႈၽွၼ်းလီၼႃႈ။ မၼ်းတေပဵၼ်ပုၼ်ႈၽွၼ်းလီ တင်းတူဝ်ႁဝ်းလႄႈ ဢဵၼ်းဢၼ်တီႈႁဝ်းတေယူႇၵႂႃႇၵိၼ်ၵႂႃႇ ႁဵတ်းတေႃႇၵေႃႇမၢၼ်ႇသင် တၼ်းယၼ်ၶိုၼ်ႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇယူႇၸွမ်းၽႃႇသႃႇလိူဝ်ဝၢၼ်ႈမိူင်းလႂ် ပိူၼ်ႈဢၢပ်ႈပၼ်တၢင်းမူၼ်ႈတၢင်းပျေႃႇ သႃႇယႃႇသိူဝ်းၸႂ်ၶမ်းၼႂ်ႁဝ်း တေဢမ်ႇလႆႈတုၵ်ႉၶယၢပ်ႇၵိၼ်း ပဵၼ်ၼင်ႇၼႆၶႃႈ။ မိူၼ်ၼင်ႇမွင်ၵေႃႉ တီႈလႆႈၵီႈလိတ်ႈပၼ်ၼႄ လၵ်ႉထၢၵ်ႈၼႂ်းဝႃႇ ၸႃႉၸိူဝ်းၼႆႉ ၺႃးမႃးလူး ပီႈၼွင်ႉႁဝ်းၶႃႈ။ မွင်ပေႃႉ မွင်ၵေႃႉမွင်ၵူၼ်း ၺႃးတၵႃႇလိုပ်ႈပႅတ်ႈ ၸႃႉၸိူဝ်းၼႆႉ ဢလူဝ်း မႃးပဵၼ်ၵူၼ်းလမ်ယဝ်ႉ ႁႃၵိၼ်းယၢပ်ႇၼႃႇ ပီႈၼွင်ႉႁဝ်းၶႃႈ ၶၢၼ်ၸႂ်ၼႃႇ။ ၵႂႃႇတၢင်းလႂ်ၵေႃႈ ၽႂ်ပေႃးဢမ်ႇမဵတ်ႉတႃႇဢီးလူ မၼ်းပဵၼ်ၼင်ႇၼႆၶႃႈ။ ဢမ်ႇၶႂ်ႈပီႈၼွင်ႉတႆးပဵၼ်လႄႈ ၽိတ်ႈမွၵ်ႇလၢတ်ႈပၼ်ၵႃႈၼၼ်ႉၵူၺ်း။ လူႇၵၢပ်ႈဢၢပ်ႈပဵၼ်တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶိူဝ်းတႆးႁဝ်း ၼင်ႇႁိုဝ်တေလႆႈယုၵ်ႉယွင်ႈတၢင်းပဵၼ်ယူႇ တၢင်းၶႅၼ်ႇလူင်ႉလႅၼ်ႇ တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉ။ ပေႃးႁဝ်းၶႃႈဢူမ်ဝႆႉ မၼ်းတေႁၢႆ၊ ပေႃးႁဝ်းၶႃႈၶၢႆဝႆႉ မၼ်းတေယူႇ။ ၵူၼ်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ ယူႇပဵၼ်ပၢၵ်ႇပီ ႁဵင်ပီ မိုၼ်ႇပီ မိူင်းၵူၼ်း ဢမ်ႇၸႂ်ႈၶႃႈ။ ပေႃးႁဝ်းပဵၼ်တဝ်ႈပဵၼ်ထၢၼ်ၵႂႃႇ တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉ ၵူဝ်လႆႈလပ်းလႆႈမွတ်ႇ သုတ်းသဵင်ႈၵႂႃႇၸွမ်းႁဝ်းၶႃႈၼႆလႄႈ ယွၼ်းပိုၼ်ၽႄႈ ၽၢၵ်ႇတွၼ်ႈဝႆႉပၼ် ပီႈၼွင်ႉတႆးႁဝ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ တႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ပီသႃႇသၼႃႇ 2567 ဝႃႇ ၼႂ်းဝၼ်းမိူဝ်ႈၽုၵ်ႈၼႆႉယဝ်ႉၶႃႈ။ ၵျႃႇသပတေး ဝၼ်းၽတ်း တီႈ 17 ၾႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ၸိူဝ်းၸႃႉတေၵႂႃႇပွႆးၵႂႃႇလၢမ်းၵၢင်ၶမ်ႈ ႁဝ်းၵေႃႈတႆႈၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ်။ ၸိူဝ်းၸႃႉတေၵႂႃႇၸွႆႈပိူၼ်ႈၵၢင်ဝၼ်း တေၵႂႃႇၸဵမ်မိူဝ်ႈၵၢင်ၼႂ်တဵမ်ၸဝ်ႉ မွင်ၵေႃႉၽူဝ်လႄႈမေး မေးလႄႈၽူဝ် ပိူၼ်ႈၵေႃႈတေလၢႆႈၵၼ်ၵႂႃႇလူး။ ၵၢင်ဝၼ်းႁႂ်ႈၽူဝ်လႆႈၵႂႃႇၸွႆႈပိူၼ်ႈ ဢဝ်ဢဵၼ်ဢဝ်ႁႅင်း ၵႂႃႇၸွႆႈၶၢတ်ႇ ၵႂႃႇၸွႆႈၸၵ်းတွၵ်ႇဝႃႈ သၢၼ်ၽယၼ်ႇၸမၢတ်ႈဝႃႈ ၸႃႉၸိူဝ်းၼႆႉ ၵႂႃႇဢဝ် တူၼ်ႈၵူၺ်ႈတူၼ်ႈဢွႆႈ ၼေႃႇၵူၺ်ႈၼေႃႇဢွႆႈ ဢဝ်ၵႂႃႇႁၢင်ႈႁႅၼ်း တႃႇတီႈတေပဵၼ်ၶဵင်ႇတၢင်ႇပုတ်ႈတီႈၵျွင်းၵေႃႈယဝ်ႉ ၵျွင်းၽြႃးၵေႃႈယဝ်ႉ ၵႂႃႇၸွႆႈၵၼ်ႁၢင်ႈႁႅၼ်း ၵဵဝ်ႇလူၺ်ႈလွင်ႈ တူၼ်ႈတပႄႉသႃႇၵေႃႈယဝ်ႉ ၸႃႉၸိူဝ်းၼႆႉ။ ပေႃးၵၢင်ၶမ်ႈမႃး ပိူၼ်ႈ သူၵႂႃႇလႃႈ မေးသူပႃးလုၵ်ႈၵႂႃႇလႄႇပွႆးၼႃႈ ႁႂ်ႈလုၵ်ႈလၢင်းလႆႈႁူတႃၵႂၢင်ႈယႂ်ႇ ၼႆႉပိူၼ်ႈပဵၼ်လုၵ်ႈၵူၼ်းၸၢႆး ပိူၼ်ႈပဵၼ်ၼင်ႇၼႆလူး။ လုၵ်ႈၵူၼ်းၸၢႆး ပိူၼ်ႈၸဝ်ႈဝႃႈ ၵဝ်တေၵႂႃႇလႄႇၸွမ်းသၢဝ်ထႅင်ႈ ၵဝ်တေၵႂႃႇၵိၼ်သုရႃႇပီႇယႃႇၼမ်ႉမဝ်း ၵႂႃႇသမ်ႇၵႂႃႇၵျႃးၼႂ်းပၢင်ပွႆး ပိူၼ်ႈၸႂ်ႈၼင်ႇၼၼ်ၶႃႈ။ ၵူၼ်းၸၢႆးတႆးႁဝ်း ၸၢႆးတႆးၶႃလၢႆး ပိူၼ်ႈႁဵတ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပၢၼ်ပဵၼ်ၵူၼ်းၼႆႉ ဢူဝ်ႈ ပိူၼ်ႈမဵတ်ႉတႃႇဢီးလူတေႃႇၵၼ်ၶႃႈ။ ၵူၼ်းၸၢႆးၵေႃႈ မဵတ်ႉတႃႇဢီးလူတေႃႇၽူႈတီႈပဵၼ်မေးၼၢင်း ၶႂ်ႈလႆႈပိူၼ်ႈၼႆႉ ၸွမ်းပိူၼ်ႈထူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇလႄႇပွႆးတီႈလႂ် ၶႂ်ႈလႆႈၸွမ်းပိူၼ်ႈ ပိူၼ်ႈၵႂႃႇပွႆး ပိူၼ်ႈတေပႆတၢင်းလင် ဢမ်ႇႁႂ်ႈပႆ ႁႂ်ႈၼၢင်းယိင်းပုၼ်ႉပႆတၢင်းၼႃႈ တုၵ်ႉတႃႇတူဝ်ၸဝ်ႈၵဝ်ႇပႆတၢင်းလင် ပႂ်ႉတူၺ်းၵူၼ်ႈပိူၼ်ႈ ၼင်ႇၼႆလူး။ မိူဝ်းသူင်ႇထိုင်ႁိူၼ်းပိူၼ်ႈ ပိူၼ်ႈပႆႇလပ်းၾႆး မိူဝ်းၶႃႈ ပႆႇမိူဝ်း မိူဝ်းလႂ်သူဢမ်ႇပႆႇလပ်းၾႆး ႁဝ်းဢမ်ႇပႆႇမိူဝ်း ၵွပ်ႈသင်လႃႇ ဢလူဝ်း ႁဝ်းၵူဝ်မၢဝ်ႇတၢင်ႇၵေႃႉမႃးလႄႇႁႃသူထႅင်ႈၼၼ်ႉလူး ၼွင်ႉတႃႉမႆႈၸႂ်ၸွမ်းၼၼ်ႉလူး။ မၼ်းပဵၼ်ၼင်ႇၼႆၶႃႈ မိူဝ်ႈၶႂ်ႈလႆႈၵၼ် မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈလႆႈၵၼ်မႃးယဝ်ႉ ပေႃးမီးသႃႇသၼႃႇယူႇၼႂ်းၵႄႈၵၢင်မၢၵ်ႇႁူဝ်ၸႂ် ဢမ်ႇႁူႉၸၵ်းတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ယဝ်ႉ မိူၵ်ႈၵျၢမ်းတေႃႇၵၼ် ၽူဝ်ႁႂ်ႈၵႂႃႇသူင်ႇမႃႇၶဝ်ႈ မႂ်းၵူဝ်တၢႆႁႃႉ ၼႃႇ ၸွင်ႇၸႂ်ႈ မၼ်းပဵၼ်ၼင်ႇၼႆၶႃႈ။ မၼ်းၵႆႉလႃႇၵၼ် ပၢႆဢမ်ႇပေႃးၼၢင်းယိင်းၼႆႉ ၵူၼ်းၸၢႆးၼႆႉ ပေႃးလႆႈၵၼ်မႃး မၼ်းၵႆႉမႃးလၢႆႈၸိုဝ်ႈႁဝ်း ပဵၼ် 10 ၸိုဝ်ႈ 20 ၸိုဝ်ႈပုၼ်ႉ၊ ၸိုဝ်ႈဢမ်ႇလီဢမ်ႇႁၢင်ႈလီတင်းသဵင်ႈဢႃႈ။ မၼ်းမႃးလႃႇမႃးဝႃႈႁင်းႁဝ်းတင်းသဵင်ႈၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလိုမ်းၼေႃႈ။ ႁဝ်းဢွၵ်ႇဝႃႈယဝ်ႉၼႆလႄႈ ဢၼ်လႆႈၽိတ်းပိူင်ႈႁိူင်းၵိူင်းတေႃႇၵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢမၼေႃးၵမ်ႇဢပျတ်ႈ မၼ်းတေမႃးသၢၼ်ၶတ်းတၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်းၼႆၵေႃႈ ၶႂၢင်းၽႃႇတေႃႇၵၼ်ၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈယဝ်ႉ ၸႃႉၸိူဝ်းၼႆႉ လုၵ်ႈလၢင်းႁဝ်း ယၢမ်ႈတိုပ်ႉတိၼ်သႂ်ႇပေႃႈသႂ်ႇမႄႈၵေႃႈယဝ်ႉ ပေႃႈမႄႈႁဝ်းလႆႈလႃႇ လႆႈထႃႉႁၢင်ႈ လုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ ၶႅၼ်းတေႃႈ ယႃႇပေလႆႈၽိတ်းပိူင်ႈႁိူင်းၵိူင်း ယႃႇပေလႆႈပဵၼ်ၵႂၢမ်းၵိၼ်ႇ ၵႂၢမ်းၵိၼ်ႇၼႆႉ ဢမ်ႇလီလႃးလႃး ယႃႇပေႁဵတ်းလႃးလႃး။ ႁဝ်းပဵၼ်မၢဝ်ႇသၢဝ်ၸူႉႁၵ်ႉၵၼ်ၵေႃႈယဝ်ႉ ၶေႃႈသူးတွင်းတိူင်ႇ ယႃႇပေႁႂ်ႈမီးၵႂၢမ်းၵိၼ်ႇပႃး မၼ်းပဵၼ်ပုၼ်ႈၽွၼ်းလီ ၼႂ်းပၢၼ်ပဵၼ်ၵူၼ်း ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈ ၸၢတ်ႈၼႆႉၸၢတ်ႈၼႃႈ။ ၶိူဝ်းတႆးႁဝ်း သူးတွင်းတိူင်ႇၼၼ်ႉ တႃႇႁဝ်းတေယူႇလီ တႃႇႁဝ်းတေမၢၵ်ႈမီး တႃႇႁဝ်းတေလီသေဢွၼ် တႃႇႁဝ်းတေတွၼ်းသေၵဝ်ႇ ၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မႂ်ႇ ၶိူဝ်းတႆးႁဝ်းၶႃႈ ပိူၼ်ႈသူးတွင်းဢဝ်လွင်ႈလီလီ တၢင်းႁၵ်ႉတၢင်းပႅင်း ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ႁႂ်ႈမီးလႅင်းပၢင်ႇမူတ်းသႂ်ၸဵမ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သူးတွင်းတိူင်ႇၵၼ် ၼႂ်းဝၼ်းမိူဝ်ႈၽုၵ်ႈ လိူၼ် 11 မူၼ်းဢွၵ်ႇဝႃႈ ၶႅမ်ႉလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼႆႉ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် ဢမ်ႇလႆႈၽိတ်းပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆႈ ပဵၼ်ဢၼ်သီလၢႆတၢင်းတႅၼ်းၼႃႈ 1 ပီမီးၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇ တၢၼ်ႇလႂ်ၶႃႈ တႃႇတီႈတေလႆႈၽိတ်းပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆႈ ပေႃးပဵၼ်တီႈၵျွင်းၶႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်းဢေႃႈ ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၵႂႃႇတီႈလႂ်ဢမ်ႇတၼ်းၶိုတ်းၼႆၵေႃႈ ဢႃးၵူဝ်းပွင်လႅင်း တီႈမၢႆၽူင်း ၶဝ်ႈပေႃႇၸေးလေးပၢၼ်ၵဝ်ႇလႆႈၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပၢႆဢမ်ႇပေႃးၸိူဝ်းၸႃႉ ပီႈၼွင်ႉႁဝ်းၶႃႈ ယူႇတၢင်းမႄႈလိမ်းမႄႈတႅင်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉ ၽႂ်းဢိတ်းၼိုင်ႈၼေႃႈ။ ပေႃးၵႂၢမ်းတၼ်းၶိုတ်းၵေႃႈ ဢႃးၵူဝ်းပွင်လႅင်း တီႈမၢႆၽူင်း ၶဝ်ႈပေႃႇၸေးလေးပၢၼ်ၵဝ်ႇလႆႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ တီႈဢဝ်လႆႈၵိုၵ်းဝႆႉၸွမ်းသႃႇသၼႃႇ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႉ သိုပ်ႇသၢၼ်တိုဝ်းၵမ် ၵျၢင်ႉၵမ်ၼပ်ႉယမ်ၸွမ်းၵၼ်မႃး လၢႆပၢၵ်ႇပီ လၢႆႁဵင်ပီမိူင်းၵူၼ်း။ လိူၼ် 11 ၼင်ႇၼႆၵေႃႈ တေမီးပွႆးၽြႃးလူင်းမိူင်း ၽြႃးလူင်းမိူင်း တေၵျွႃႉလူင်းမႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 18 ၼၼ်ႉၶႃႈ။ ၵၢင်ၼႂ်တဵမ်ၸဝ်ႉ ၸဝ်ႈသင်ႇၶႃႇရႁၢၼ်း တီႈပဵၼ်ၼေႃႇၶွင်ပုတ်ႉထသႃႇသၼႃႇ တေလႆႈပႃးၵၼ် လူင်းမႃးတုင်းသွမ်းသေလႄႈ ႁဝ်းၶႃႈ ၸိူဝ်းၸႃႉပဵၼ်တၵႃႇ ၸဝ်ႈသတ်ႉထႃႇ ပုတ်ႉထပရိသၢတ်ႈၵေႃႈ တေလႆႈႁၢင်ႈႁႅၼ်းဢဝ် ၶဝ်ႈသွမ်းၽၵ်းသွမ်း ၶဝ်ႈသၢၼ်ႁႅင်ႈ ၶဝ်ႈသွမ်းသၢၼ်ႁႅင်ႈ ၸႃႉၸိူဝ်းၼႆႉ တေလႆႈလူႇၵၢပ်ႈဢၢပ်ႈတေႃႇၸဝ်ႈႁဝ်းၶႃႈ ဢေႃးၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း ၼင်ႇပၢတ်ႈၼိုင်ႈ ႁဝ်းလႆႈၵုသူဝ်ႇ တေလႆႈလွင်းပၼ်ၸဝ်ႈသင်ႇၶႃႇ လွင်းဝႆႉပၼ်သႃႇသၼႃႇ။ ၼင်ႇပၢတ်ႈသွင် ၸဝ်ႈသြႃႇႁဝ်းၶႃႈ ၸွမ်းၵၢၼ်ၸွမ်းၵျွင်းၵေႃႈ တေလႆႈဢဝ်ၵႂႃႇၸွႆႈထႅမ် တေႃႇၵူၼ်းဝၢၼ်ႈၵူၼ်းမိူင်း ၸိူဝ်းၸႃႉပိူၼ်ႈႁူပ်ႉထူပ်းၽေးၼမ်ႉ ၼမ်ႉလုပ်ႇၼမ်ႉၼွင်းၵေႃႈယဝ်ႉ ၽေးၶဵၼ်ဢၼ်ႇတရႄႇ ၽေးပၢႆပၢင်တိုၵ်းပၢင်ယိုဝ်းၵေႃႈယဝ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ပေႃးလိူၼ် 11 မႃးၼင်ႇၼႆၵေႃႈ ၶိူဝ်းတႆးႁဝ်း တေဢမ်ႇမီးၽႂ်မိူၼ်ၶႃႈ ၼႂ်းလေႃးၵၼႆႉၶႃႈၼေႃႈ။ ႁဝ်းၵေႃႈတေမီးၶဵင်ႇတၢင်ႇပုတ်ႈၶႃႈ ႁဵတ်းၵၼ်ၵူႈႁိူၼ်းႁိူၼ်းဢႃႈ။ ၸိူဝ်းၸႃႉပဵၼ်လႆႈ ၸိူဝ်းၸႃႉပိူၼ်ႈမီးၽူႈဢၼ်ႁူဝ်ထူဝ်းတၢင်း ၵူၼ်းၸၢႆးပိူၼ်ႈၶႅၼ်ႇ လွင်ႈၸၵ်းတွၵ်ႇ လွင်ႈတႅပ်းမႆႉ လွင်ႈႁဵတ်းႁၢင်ႈႁဵတ်းၽၢင် ႁၢင်ႈၽၢင် တႃႇတီႈတေၽိတ်ႈဢဝ်ၽြႃးပဵၼ်ၸဝ်ႈ မႃးယူႇတီႈၶဵင်ႇတၢင်ႇပုတ်ႈ ၽြႃးပဵၼ်ၸဝ်ႈ တေၵျႂႃႉလူင်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 18 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ။ ႁႂ်ႈႁဝ်းၶႃႈ ပၢင်းၽြႃးပဵၼ်ၸဝ်ႈ မႃးဝႆႉၼိူဝ်ၶဵင်ႇတၢင်ႇပုတ်ႈၼိုင်ႈပႃး ပီႈၼွင်ႉႁဝ်းၶႃႈၼေႃႈ။ ၽြႃးပဵၼ်ၸဝ်ႈၼၼ်ႉ ပေႃးႁိူၼ်းလႂ်ၶႃႈၼႃႇ ပီႈၼွင်ႉႁဝ်းၶႃႈ မွင်တီႈမွင်တၢင်းၼေႃႈ ပိူၼ်ႈဢဝ်ၸေႈမၢၼ်ႇႁေႃႇဝႆႉၼႄႇ ဢီႈသင်ဝႆႉၼႄႇ ၸႃႉၸိူဝ်းၼႆႉ ၵွၵ်းဢွၵ်ႇပႅတ်ႈၶႃႈၼၼ်ႉ ယႃႇပေႁေႃႇဝႆႉ။ ပိူၼ်ႈတေလႆႈၵွၵ်းဢွၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢဝ်မႃးၵူႈၵၢႆႇ တီႈၶဵင်ႇတၢင်ႇပုတ်ႈ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈၶဵင်ႇတၢင်ႇပုတ်ႈလႆႈၶႃႈ လိူၼ်မူၼ်း ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၽၢၵ်ႇတွၼ်ႈပၼ် ၸိူဝ်းၸႃႉမီးလုၵ်ႈမီးလၢင်းၼႄႇ ႁဝ်းပဵၼ်ၽူႈယႂ်ႇၵူၼ်းလူင်ယဝ်ႉၼႄႇ လွင်ႈႁူင်းၾႆးမိၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ ပၼ်တၢင်းၽၢင်ႉသတိၵၼ်ပႃး လွင်ႈၼူၾႆး လွင်ႈမၢၵ်ႇတႅၵ်ႇ ၸႃႉၸိူဝ်းၼႆႉၵေႃႈ မီးတၢင်းၽၢင်ႉသတိ ယႃႇပေဢၼ်ႇတရႄႇ ယႃႇႁႂ်ႈမၼ်းမီးဢၼ်ႇတရႄႇ တေႃႇလုၵ်ႈလၢင်းလုၵ်ႈလၢၼ်ႁဝ်း။ လုၵ်ႈဢွၼ်ႇဢၼ်ဝႃႈၼၼ်ႉ ပၢၵ်ႇဢၼ်ႁဵင်မဵဝ်း တီႈမၼ်းပႆႇလႆႈၵိၼ်လႆႈယမ်ႉ တီႈမၼ်းပႆႇလႆႈၵႂႃႇလႆႈပႆ တီႈမၼ်းပႆႇလႆႈၼုင်ႈလႆႈဝႆ မၼ်းတိုၵ်ႉမီးထႅင်ႈတင်းၼမ်။ မွင်ပွၵ်ႈမၼ်းဢမ်ႇႁူႉ မၼ်းဢမ်ႇမီးပိင်ႇၺႃႇၺၢၼ်ႇ ဢၼ်လႂ်တေၵိူတ်ႇဢၼ်ႇတရႄႇတေႃႇမၼ်း မၼ်းဢမ်ႇႁူႉပွင်ႇၸႅင်ႈလႅင်းလီ မၼ်းမီးတၢင်းပရမၢတ်ႈ ထၢင်ႇလဵၵ်ႉထိူမ်လူင် ဢဝ်မူၼ်ႈဢဝ်ပျေႃႇဝႃႈ ယႃႇပေႁႂ်ႈလႆႈပဵၼ်ၼေႃႈ ယႃႇပေႁႂ်ႈလုၵ်ႈလၢင်းလုၵ်ႈလၢၼ်ႁဝ်း လႆႈတိၼ်ပုတ်းမိုဝ်းၶၢတ်ႇၼေႃႈ လႆႈၽၢၼ်ၵိရိယႃႇတၢင်းပဵၼ်ၵူၼ်း ဢမ်ႇၶႂ်ႈႁႂ်ႈပဵၼ်ၶႃႈ။ ဢၼ်ၼႆႉၵေႃႈ လူလွမ်လုမ်းလႃး လုၵ်ႈလၢင်းလုၵ်ႈလၢၼ် ၽႂ်တူဝ်ၽႂ်ၸႂ်မၼ်းၶႃႈ။ ႁဝ်းၶႃႈ ၸိူဝ်းၸႃႉပဵၼ်ၵူၼ်း ၸႂ်ပိတ်းၸႂ်ပွတ်း ၸႂ်လမ်ၸႂ်ၵမ်ႇ ၶီႈၶွႆပိူၼ်ႈ ၶီႈယႃႉပိူၼ်ႈ ၸႃႉၸိူဝ်းၼႆႉၵေႃႈ ယႃႇပေလႆႈႁဵတ်းႁင်းပိူၼ်ႈ။ ပိုတ်ႇၽုၺ်ႇမၢၵ်ႇႁူဝ်ၸႂ်တူဝ်ၸဝ်ႈၵဝ်ႇဝႃႈ ဢူဝ်း ၶူင်းၵၢင်ပိူၼ်ႈမူၼ်ႈပိူၼ်ႈပျေႃႇ ပိူၼ်ႈၵေႃႇၵၢၼ်လီၼေႃႈ ပိူၼ်ႈသၢင်ႈၵုသူဝ်ႇပွၼ်းလီၼေႃႈ မိူဝ်ႈလႂ်ၵဝ်တေလႆႈသၢင်ႈမိူၼ်ၼင်ႇပိူၼ်ႈ ပီၼႆႉၵဝ်တေၶတ်းၸႂ်ၵႂႃႇ ဢွၵ်ႇဝႃႇယဝ်ႉၼႆလႄႈ ပိူၼ်ႈမႅတ်ႉတႃႇ ၶႂၢင်ႉၽႃႉတၢင်းၽိတ်းပိူင်ႁိူင်းၵိူင်းတေႃႇၵၼ် ၵဝ်ၵေႃႈတေၶႂၢင်ႉၽႃႉ တေႃႇၽူဝ်တေႃႇမေး တေႃႇလုၵ်ႈတေႃႇလၢင်း တေႃႇၵူၼ်းၼႂ်းမိူင်းၶူင်းၵၢင် ၶတ်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေၵူဝ်းၵၢႆႇတေႃႇ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ယႃႇပေၵူဝ်းၵၢႆႇတေႃႇတေႇဝတၢတ်ႈ။ တေႇဝတၢတ်ႈၼႆႉ ဢၵျၢင်ႉၵူၼ်းမိူၵ်ႈၵူၼ်းၵျၢမ်းလူး ၶႅၼ်းတေႃႈၵူဝ်းၵၢႆႇတေႃႇပုတ်ႉထၵေႃးတမၽြႃး ၵဵဝ်ႇၸႃႇဢဝ်တၢင်းမႅတ်ႉတႃႇတြႃး မႃးသႂ်ႇဝႆႉၼႂ်းမၢၵ်ႇႁူဝ်ၸႂ် ပၢၼ်ပဵၼ်ၵူၼ်းႁဝ်း။ ဢူဝ်း မိူဝ်းၼႃႈႁဝ်းၵႂႃႇတၢင်းလႂ်ၵေႃႈ ဢမ်ႇမီးယၢၼ်ႇသူႇ ဢမ်ႇမီးၽေးၶဵၼ်ဢၼ်ႇတရႄႇ ၵႂႃႇတီႈတၢင်းလွင်ႈလႂ် ပိူၼ်ႈၵေႃႈၸူမ်းၸူမ်းသိူဝ်းသိူဝ်းတေႃႇႁဝ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးလွင်ႈၵၼ်ႇတေႃးၼႆႉ ႁဝ်းၶႃႈၵေႃႈ ၶႂၢင်ႉၽႃႇပၼ်ၶႃႈ ပဵၼ်ပုၼ်ႈၽွၼ်းလီ တႃႇၸၢတ်ႈၼႆႉၸၢတ်ႈၼႃႈ ပိတ်ႉၸုပၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ယၢမ်းလႆႈလႃႇထႃႇႁင်း လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တိုပ်ႉတိၼ်သႂ်ႇပေႃႈသႂ်ႇမႄႈၼႆႉ ၸႃႉၸိူဝ်းၼႆႉ ၶႂၢင်ႉၽႃႇတေႃႇၵၼ် လိူၼ် 11 ယဝ်ႉၼေႃႈ။ ယဝ်ႉၵေႃႈ ပၢႆပေႃးၵူမ်ႈၵွမ်ႈၼွမ်းဝႆႈ တေႃႇပူႇသိၼ်ၼၢႆးသိၼ်ဢေႃႈ ပေႃႈထဝ်ႈမႄႈထဝ်ႈ ၸိူဝ်းၸႃႉၵႂႃႇၼွၼ်းၵၢၼ်ႇၼွၼ်းၵျွင်းၵၼ် ဢဝ်မႅတ်ႉတႃႇမင်ႇၵလႃႇလီ ၸႃႉၸိူဝ်းၼႆႉ ပဵၼ်ၸွင်ႈၽိူၵ်ႇၼီႈ ထီးငမ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း ၸိူဝ်းၸႃႉပိူၼ်ႈၼပ်ႉယမ်တေႃႇႁဝ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းတၢင်းႁိူင်း ပိူင်သႂ်ၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ မိူဝ်ႈၽုၵ်ႈၼႆႉ ၽူႈလႂ်ၸဝ်ႈလႂ် ၵၢတ်ႇၵျၢမ်ႇလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉတႄႉ ပဵၼ်ဢၼ်သီလၢႆတၢင်းတႅၼ်းၼႃႇ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်းသႅင်သီ ၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈ သႅင်ၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ တၢင်းမုင်ႈပွၵ်ႉ သၼ်ယွမ် သၢမ်ပူး မိူဝ်းတီႈသၢမ်ပူး သၼ်ယွမ် တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းဝဵင်းႁႅင် ပၢင်ပွၵ်ႉၵွင်းလူမ်း သႅၼ်ႁႆမႁႃႇထၢတ်ႈ မႃးတီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေထေႃ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းမႄႈသူၺ်ၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇလႆႈလိုဝ်ႈၵၢၼ်ၼႆၵေႃႈ မႃးတႆႈၵၢင်ၶမ်ႈ ၶႅမ်ႉလီၼႃႇၼေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649992449 ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈတေႃႇ ၸဝ်ႈသြႃႇႁဝ်းၶႃႈ တင်းမႄႈသၢႆပႃး ပီႈၼွင်ႉဢမျႃးႁဝ်းၶႃႈ ပေႃႈလဵင်ႉမႄႈလဵင်ႉ ပဵၼ်ဝႃႈ တၢင်းၵၢၼ်ႇၸၼပူႇရီႇ ပိူၼ်ႈၵေႃႈထွမ်ႇၼေႃႈ ပီႈၼွင်ႉႁဝ်းၶႃႈ ၸူမ်းတႄႉတႄႉ ပီႈၼွင်ႉႁဝ်းၶႃႈ တၢင်းသုၽၼ်ႇပူႇရီႇပႃး ပီႈၼွင်ႉတၢင်းလမ်းပၢင်း ပီႈၼွင်ႉတၢင်းမိူင်းပေႇပႃး ပီႈၼွင်ႉႁဝ်းၶႃႈၼေႃႈ ၵူမ်ႈၵွမ်ႈၼွမ်းဝႆႈ တူင်ႇတၵ်ႉ မွၵ်ႇလၢတ်ႈလႆႈ ႁဝ်းယူႇတၢင်းၼႆႉ တေပုၵ်ႉၸေႃႇလႆႈတီႈလႂ် ပေႃးၸေးလေး တွင်ႈထၢမ်လႆႈ တီႈမၢႆၽူင်းၶဝ် ပေႃးၸေးလေးပၢၼ်ၵဝ်ႇ ပေႃးမိူဝ်ႈၽုၺ်ႇၵႂၢမ်းၵေႃႈလႆႈယူႇၶႃႈ။ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၵေႃႈလႆႈယူႇၶႃႈ။ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပၢႆးႁူႉပၢႆးမေႃ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၸိူဝ်ႉၶိူဝ်းတႆးၸွမ်းၵၼ်ဢေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ မႃးပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ယူႇတီႈတၢင်းလၢၼ်ႉ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင်ၶႃႈဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်းၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလိၼ်ၶႃႈဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းပွၵ်ႈတေႃႇႁူးၵၢင်ဝၼ်း ဢမ်ႇလႄႇၵၼ်သုင်းသွင်ႇၸႂ်ႉ သီၶွင်ႇ သီပိူၵ်ႇမၢၵ်ႇၸွၵ်းၶႃႈ။ ပေႃးၵၢင်ၶိုၼ်း ဢမ်ႇလႄႇၵၼ်သုင်းသွင်ႇၸႂ်ႉ သီပိူၵ်ႇမၢၵ်ႇၸွၵ်းလႄႈ သီၶမ်း။ ပေႃးပဵၼ်ပွၵ်ႈတေႃႇႁူးၵၢင်ၶိုၼ်း ၵိူတ်ႇပွၵ်ႈတေႃႇႁူးၼၼ်ႉၼေႃႈ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ။ ပေႃးပွၵ်ႈတေႃႇႁူးၵၢင်ဝၼ်းၵေႃႈ ၵိူတ်ႇဝၼ်းပွၵ်ႈတေႃႇႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပွၵ်ႈတေႃႇႁူးၵၢင်ဝၼ်း။ ပွၵ်ႈတေႃႇႁူးၵၢင်ၶိုၼ်း ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၵၢင်ၶိုၼ်းလႄႈၵၢင်ဝၼ်း ပေႃးၸိူင်ႉၼင်ႇၼၼ် ပွၵ်ႈတေႃႇႁူးၵၢင်ဝၼ်း သီတီႈမၼ်းပဵၼ်ၽွၼ်းလီတေႃႇတူဝ်ႁဝ်းၵေႃႈ တႃႇၼင်ႇႁိုဝ် ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၵမ်ႇထဝ်ႈ ၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး လႄႇၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ။ တၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ပွၵ်ႈတေႃႇႁူးၵၢင်ဝၼ်းၼေႃႈ။ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ လႄႇၵၼ်သုင်းသွင်ၸႂ်ႉ သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇတွၼ်းၸွမ်းမႃး လႄႇၵၼ်သုင်းသွင်ၸႂ်ႉ သီလမ် သီမူၼ်ႇထဝ်ႈမူၼ်ႇၼုမ်ႇ သီၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီၶွင်ႇ သီၵမ်ႇထဝ်ႈ သွမ်ႇထဝ်ႈသွမ်ႇၼုမ်ႇ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ ပီႈၼွင်ႉႁဝ်းၶႃႈၼေႃႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဢၼ်ၼႆႉၶႃႈ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႈ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပၵ်ႉၵေႃႇလမ် ပၵ်ႉၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင်သြႃႇ သမႃႇၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ် ဝဵင်းၵဵင်းႁၢႆး ၵႂႃႇတီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေ ႁိူၼ်းမႄႈထဝ်ႈယူင်ႇ ၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ တွင်ႈထၢမ်ၵပ်းသိုပ်ႇဢုပ်ႇဢူဝ်းလႆႈ တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ ၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ မႃးပုၵ်ႈၸေႃႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ မႃးပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈၼေႃႈ။ ၼၼ်ႉၼႆၵေႃႈ ၼမ်ႉၵႂၢမ်းတီႈလုၵ်ႈလၢၼ်ပီႈၼွင်ႉတႆး လႆႈတုၵ်းယွၼ်းၵၼ်မႃး ၶႅမ်ႉၼႃႇ ပေႃးၸရေးထွမ်ႇၶိုၼ်းဝၼ်းၽိတ်ႈၼင်ႇၼႆ ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇၶႃႈ သႅင်ႇမႄႈပႃႈမႃးလီ ၸွင်ႇပိူၼ်ႈၽုၺ်ႇ ပိူၼ်ႈတေၵႂႃႇၵျွင်းယဝ်ႉၵေႃႈ ၵႂႃႇပုၵ်ႈၸေႃႇမႃး တႆႈၵၢင်ၶမ်ႈ လႆႈလီၼႃႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႇ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ ပေႃးတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်း ႁူင်းလဵၵ်းဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 17 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ လိူၼ် 11 မူၼ်း ဝၼ်းဢွၵ်ႇဝႃႉ ပွႆးဢွၵ်ႇဝႃႉ ၶၢဝ်းဢွၵ်ႇဝႃႉ ပီသႃႇသၼႃႇ 2567 ဝႃႇၼႆၶႃႈ။ မိူဝ်ႈၽုၵ်ႈၵေႃႈ ပဵၼ်ပီ 2567 ယူႇၶႃႈ။ ပီတႆးႁဝ်းၶႃႈ 2118 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇဢေႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸိုဝ်ႈတီႈထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးၶႃႈ။ ပၢၼ်ပေႃး မိူဝ်ႈၽုၵ်ႈ ၸိူဝ်ႉၸၢတ်ႈ တေၵျိူဝ်းၸႃး ပႃးၵၼ်ၵႂႃႇၵၢၼ်ၵႂႃႇၵျွင်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ႁပ်ႉဢဝ်လုၵ်ႈၸွင်ႇ ၸုင်ဢဝ်လၢၼ် တွႆႇၶႅၼ်ၵၼ် ၶဝ်ႈၵၢၼ်ၶဝ်ႈၵျွင်းၼႆၵေႃႈ ၵျွင်းဝတ်ႉၽြႃးသိင်ႇ ပိူၼ်ႈၽုၺ်ႇၵူႈမိူဝ်ႈၵူႈဝၼ်းၼေႃႈ ၵႂႃႇပုၵ်ႈၸေႃႇလႆႈ တေမႃးတႆႈၵၢင်ၶမ်ႈၵေႃႈ လႆႈလီၼႃႇ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဢမ်ႇလီတႆႈဝႆႉတီႈႁိူၼ်းသေလႄႈ ပိၵ်ႉၽၵ်းတူႁိူၼ်းယဝ်ႉ ၵႂႃႇလႄႇပွႆး ယႃႇပေႁဵတ်းၶႃႈ။ ၽႆးပီႈၼွင်ႉႁဝ်းၶႃႈၼေႃႈ ႁဝ်းတေလႆႈမီးၵေႃႉလူလွမ်လုမ်းလႃး ပီႈၼွင်ႉႁဝ်းၶႃႈ။ တႆႈၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူးၼႃႈၽြႃးပဵၼ်ၸဝ်ႈ ၵႂႃႇတႆႈတီႈၵွင်းမူးတီႈၵျွင်းၵေႃႈလႆႈ တႆႈတီႈၼႃႈၶဵင်ႇတၢင်ႇပုတ်ႈၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼႆႉ ဢူဝ်း ၽႂ်ဢမ်ႇလႆႈတႆႈၼႆႉ ပဵၼ်ဢၼ်လီသေလၢႆ တၢင်းတႅၼ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမိူင်းတႆးၵေႃႈ မိူၼ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ် မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၵႂႃႇတီႈပုင်ႇပႃႇၶႅမ်ၶႃႈ တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းဢွၵ်ႇဝႃႇ ပွႆးဢွၵ်ႇဝႃႇ ၶၢဝ်းဢွၵ်ႇဝႃႇၼႆလႄႈ ဢမ်ႇလီတေၸႃႉတေၼႃး ႁိူၼ်းတႃယေး ဝၼ်းသိၼ်ဝၼ်းၽြႃးပႃး ပဵၼ်ဝၼ်းပိၼ်ႇဝၼ်းပင်းပႃး။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီတေၸႃႉလဵင်ႉၽီၶႃႈ။ ၽီႁူၺ်ႈ ၽီလွႆ ၽီႁႆႈ ၽီသူၼ် ဢမ်ႇလီလဵင်ႉ။ ၵူၺ်းၼႃႇဝႃႈ တၢင်ႇသွမ်းတေႃႇ သွမ်းတေႃႇၼၼ်ႉ ႁဝ်းတေလႆႈတၢင်ႇတီႈၶဵင်ႇၽြႃး ၸၢၼ်းႁိူၼ်း ပၢၵ်ႇၽၵ်းတူ ၸွမ်းလေႃႉၸွမ်းၵႃး ၸွမ်းၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး သွမ်းတေႃႇဢၼ်ဝႃႈၼၼ်ႉ တေလႆႈမီးမၢၵ်ႇမႆႉၶဝ်ႈမုၼ်း ၵႃႈၼၼ်ႉၵူၺ်း။ ပိူၼ်ႈဢမ်ႇလီမီးၶွင်လိပ်းၶွင်ၶႅဝ် ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီမီးၼိူဝ်ႉမီးပႃ။ ၶႂၼ်ၽႂ်ပၢႆး မိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ဢမ်ႇမႃး။ ဢူဝ်း မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ ဢွၵ်ႇၵႂႃႇၵႃႉမိူင်းၵႆၵေႃႈယဝ်ႉ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 17 ပွင်လေႃးပဵၼ်ၼင်ႇပၢတ်ႈ 9 ၸိုဝ်ႈသမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၵူမ်ႈၵွမ်ႈၼွမ်းဝႆႈ ႁႂ်ႈသႃႇသၼႃႇမုင်ႈငမ်းပၼ်တၢင်း ၵတ်းယဵၼ်တူဝ်တွၼ်းမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈၶႃႈ။ ၽုၵ်ႇသွမ်းဢဝ်ၵိင်ႇဢဝ်ၵၢၼ်လႆႈဢေႃႈ။ ပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီးမႃး ၵူဝ်းၵႆႇလႆႈလီၼႃႇ။ ဢူဝ်း ပၢႆဢမ်ႇပေႃး မိူဝ်ႈၽုၵ်ႈၼႆႉ ပဵၼ်ဝၼ်းပုၼ်ႇၼတိထိ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်း လွင်ႈၵႃႉ ပၢၼ်ၵူၼ်းႁဝ်းၶႃႈ ၶႅမ်ႉလီၼႃႇ။ တေၸႃႉႁေႃႈလူတ်ႉလႃးၵႃးၶီႇ ဝႃႈၸႃႉၸိူဝ်းၼႆႉ ဢၢပ်ႈလုၵ်ႈဢၢပ်ႈလၢင်း ႁဵၼ်းႁူႉပၢႆးႁူႉပၢႆးမေႃ ၶႅမ်ႉၼႃႇ။ တေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈ ၵႂႃႇတမ် ၸႃႉၸိူဝ်းၼႆႉ ႁပ်ႉလုၵ်ႈၵိၼ်ၸၢင်ႈ တေၸႃႉပဵၼ်လုၵ်ႈၵိၼ်ၸၢင်ႈ ၶႅမ်ႉၼႃႇ မိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇပႃး ဢႃႇၼႃႇၵၢၼ် ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼႃႈႁိူၼ်းၼႃႈဝၢၼ်ႈၼႃႈၵၢၼ် ၼႃႈမိူင်း တေတူဝ်ႈတွၼ်းၵႂႃႇၼႃႈ သုတ်းတွင်ႈထိုင်ဝၼ်းမိူဝ်ႈၽုၵ်ႈ ၶႅမ်ႉၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီဢေႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လႆႈလီၶႃႈ။ သိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ် တေၼုင်ႈမႂ်ႇၵေႃႈ ၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ တီႈဢမ်ႇလီၵၢတ်ႇလီၵျႃႇလႃႉလႃႉ ဢွၵ်ႇဝႃႈ ၼိုင်ႈပီၼိုင်ႈပွၵ်ႈ တႃႇႁဝ်းတေလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မႃးၵူႈၵႆႇတႆႈ မိူဝ်ႈၽုၵ်ႈၼႆႉ ၵၢင်ၼႂ်လႆႈၵၢင်ၶမ်ႈလီ။ ထၢမ်ထိုင်ဝႃႈ လီတင်းဝၼ်းၼႄႇ ၸႂ်ႈယဝ်ႉၶႃႈ လီတင်းဝၼ်းလိူၼ်မူၼ်း။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ လိူၼ်မူၼ်းဢွၵ်ႇဝႃႈ ၼိုင်ႈပီမီးၼိုင်ႈပွၵ်ႈ ပဵၼ်ဝၼ်းလီ ဢမ်ႇမီးသင်တူႉတႅၵ်ႇတႅင်ႇၼိုင်ႈ တေႃႇတၢင်းယုမ်ႇယမ်ၼပ်ႉယမ် ပီႈၼွင်ႉတႆး။ လိူၼ်မူၼ်းဢၼ်ဝႃႈၼၼ်ႉ ပဵၼ်တီႈၶိုၼ်ႈမႃးသုင်သုတ်း လိူၼ်မူၼ်းတဵမ်ႁူၺ်ႇယဝ်ႉ ပဵၼ်ဝၼ်းလီ လီတင်းဝၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်း ယႂ်ႇယႂ်ႇၼမ်ၼမ် ၸိူဝ်းၸႃႉလႆႈသျႄးပၼ်ၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈသုတ်းတွင်ႈထိုင် မိူဝ်ႈလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မႃးၵူႈၵႆႇတႆႈ သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈၶႂ်ႈမီး ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၼၼ်ႉ ထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁႂ်ႈႁိုင်ပိူင်းသႂ်သေလႄႈ မိူဝ်ႈလႂ်ၵေႃႈယဝ်ႉ ၸဵဝ်းလႆႈႁူပ်ႉထူပ်းထိုင်ၺႃး သၼ်တြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈသေလႄႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၵဵဝ်ႇလူၺ်ႈလွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ ႁႂ်ႈလိူဝ်ၵိၼ် လိူဝ်ၸႂ်ႉ လိူဝ်ၸႂ်ႉ လိူဝ်ၸၢႆႇ လိူဝ်ႁပ်ႉၶၢမ်ႇဝႆႉ တႃႇတီႈတေသၢင်ႈပႃႇရမီႇ တီႈၽဵဝ်ႈသဵၼ်ႈတၢင်း ၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၵူႈၸၢတ်ႈၵူႈပၢၼ်သေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႇသျႃးထွၵ်ႇ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။